တွၼ်ႈ ဢပုမ်ႇၽီပၢႆႉၼမ်ႉ လႄႈ ၸဝ်ႈၸၢႆးတင်းသၢမ် ၼႆၶႃႈဢေႃႈ။ မိူဝ်ႈၵွၼ်ႇၵွၼ်ႇပူၼ်ႉမႃးႁိုင်ယဝ်ႉ မီးမိူင်းႁေႃၶမ်းတီႈၼိုင်ႈ မီးလုၵ်ႈၸၢႆးသွင်ၵေႃႉ ၵေႃႉၼိုင်ႈႁွင်ႉဝႃႈ ၸဝ်ႈၼၼ်ႇတႃႉ ၵေႃႉၼိုင်ႈႁွင်ႉဝႃႈ သူႇရိယ ၼႆၶႃႈဢေႃႈ။ ပူၼ်ႉမႃးဢမ်ႇႁိုင်သင် မေးၼၢင်းၸဝ်ႈၶုၼ်ႁေႃၶမ်းၼႆၵေႃႈ လႆႈလူႉသဵင်ႈၵႂႃႇ ႁဵတ်းႁႂ်ႈၵေႃႉဢၼ်ပဵၼ်ၸဝ်ႈၶုၼ်ႁေႃၶမ်းၼၼ်ႉ တိူဝ်ႉဢူၵ်းတိူဝ်ႉၸႂ်တႄႉတႄႉသေ ၶိုၼ်းမွၵ်ႇၵႂႃႇတီႈလုၵ်ႈၸၢႆးမၼ်းဝႃႈ လုၵ်ႈၸၢႆးဢိူၺ်း ၵမ်းၼႆႉဢမ်ႇမီးမႄႈၶႂ်ႈယဝ်ႉ ယူႇႁႂ်ႈပဵၼ်ၵူၼ်းလီၼႃႈလုၵ်ႈဢိူၺ်း။ ပူၼ်ႉမႃးလၢႆပီသေ ၸဝ်ႈၶုၼ်ႁေႃၶမ်းၵေႃႈ လႆႈတႄႇၼႃႈႁေႃတေႃႇႁိူၼ်းမႂ်ႇသေ မီးလုၵ်ႈၸၢႆးၵေႃႉၼိုင်ႈ။ ၸဝ်ႈၶုၼ်ႁေႃၶမ်းၶႃၵေႃႈ တင်ႈၸိုဝ်ႈၸဝ်ႈၸၢႆးဢွၼ်ႇ ႁွင်ႉဝႃႈ ၸဝ်ႈဢဝေႇယၵုမၢၼ်ႇ ၼႆဢေႃႈ။ ၸဝ်ႈပီႈ ၸဝ်ႈပီႈ တူၺ်းၶႃႈလူး လုၵ်ႈႁႃးၼႆႉ လီႁၵ်ႉပိူၼ်ႈၼႃႇၼေႃႈ။ ၸွင်ႇဝႃႈၸိူင်ႉၼၼ်ၶႃႈႁႃႉ ၸဝ်ႈပီႈ။ ႁိုဝ် ႁိုဝ် ၸႂ်ႈတႄႉၼႆႉ လုၵ်ႈႁဝ်းၼႆႉ ၼႃႈႁၵ်ႉတႄႉတႄႉဢေႃႈ ၼႃႈမၼ်းမိူၼ်ပေႃႈမၼ်းလီလီလူးၼႆႉ။ ပေႃးၸဝ်ႈၼွင်ႉလူဝ်ႇတၢင်းၸွႆႈထႅမ်ၸိူင်ႉႁိုဝ်ၼႆၵေႃႈ လၢတ်ႈၸဝ်ႈပီႈမႃးလႆႈယူႇၼႃႇ ၸဝ်ႈၼွင်ႉ။ ယိၼ်းၸူမ်းယဝ်ႉၶႃႈ ၸဝ်ႈပီႈ။ ပေႃးၸိူင်ႉၼၼ်ၵေႃႈ ၶႂ်ႈယိူၼ်ႉၶႂ်ႈယွၼ်း လုၵ်ႈႁႃး ဢဝေႇယၵုမၢၼ်ႇ ၶိုၼ်ႈပဵၼ်ၸဝ်ႈၶုၼ်ႁေႃၶမ်းၶႃႈဢေႃႈ ၸဝ်ႈပီႈ။ ဢိူဝ်ႈ ပီႈဝႃႈ ဢိူဝ်ႈ။ မိူဝ်ႈၸဝ်ႈၶုၼ်ႁေႃၶမ်း ယိၼ်းၵႂၢမ်းယွၼ်းတီႈမေးၼၢင်းမၼ်းၼႆၵေႃႈ ၸဝ်ႈၶုၼ်ႁေႃၶမ်းၵေႃႈ တႅပ်းတတ်းသမ်ႉပေႃးဢမ်ႇလႆႈယဝ်ႉ ယွၼ်ႉပိူဝ်ႈဝႃႈ မၼ်းၸဝ်ႈမီးလုၵ်ႈၸၢႆးဝႆႉသၢမ်ၵေႃႉ။ ၼႂ်းဝၢၼ်ႈမိူင်းၼႆႉ မီးပၵ်းပိူင်ဝႃႈ ထႃႈမီးလုၵ်ႈၸၢႆး ၵေႃႉဢွၼ်တၢင်းသုတ်းၼႆ တေလႆႈၶိုၼ်ႈပဵၼ်ၶုၼ်ႁေႃၶမ်း တႄႇဝႃႈ ၵေႃႉၼႆႉသမ်ႉ ဢၼ်ၸဝ်ႈၼွင်ႉယွၼ်းမႃး သမ်ႉပဵၼ်ၵေႃႉလိုၼ်းသုတ်းလႄႈ ဢမ်ႇၸၢင်ႈမၵ်းမၼ်ႈလႆႈ။ ထိုင်မႃးဝၼ်းၼိုင်ႈ ၸဝ်ႈၶုၼ်ႁေႃၶမ်းၵေႃႈ လႆႈႁွင်ႉဢဝ်ၸဝ်ႈၼၼ်ႇတႃႉ လႄႈတင်းၸဝ်ႈလုၵ်ႈသူႇရိယ မႃးၶဝ်ႈထူပ်းၼႆၶႃႈဢေႃႈ။ ၸဝ်ႈပေႃႈမီးလွင်ႈဢီႈသင် မွၵ်ႇၶႃႈလုၵ်ႈမႃးလႆႈၶႃႈဢေႃႈ။ ၸိူင်ႉၼႆလႄႈလုၵ်ႈ ပေႃႈမီးလွင်ႈယႂ်ႇတေလၢတ်ႈ လုၵ်ႈလုၵ်ႈတင်းသွင်ဢေႃႈ။ လုၵ်ႈတင်းသွင် လူဝ်ႇလႆႈၶဝ်ႈၵႂႃႇၼႂ်းပႃႇသေ ၵႂႃႇသွၼ်လၢႆးလၢပ်ႇလႄႈလၢႆးလႅဝ်း ပုၼ်ႈတႃႇတေၵႅတ်ႇၶႄဝၢၼ်ႈမိူင်းႁဝ်းၼၼ်ႉဢေႃႈ လုၵ်ႈဢိူၺ်း။ ဝၢႆးသေလုၵ်ႈၵဝ်ၵႂႃႇသွၼ်မႃးယဝ်ႉ ၸဝ်ႈပေႃႈတေႁႂ်ႈလုၵ်ႈတင်းသွင် ဢုပ်ႉပိူင်ႇဝၢၼ်ႈမိူင်းတႅၼ်းပေႃႈဢေႃႈ။ ဢေႃႈၶႃႈ ၸဝ်ႈပေႃႈႁဝ်းဝၢင်းၸႂ်လႆႈယူႇၶႃႈ။ ႁဝ်းၶႃႈသွင်ၵေႃႉပီႈၼွင်ႉ တေၵႂႃႇၽိုၵ်းလၢပ်ႇ ၽိုၵ်းလႅဝ်း ႁႂ်ႈမၼ်းၵတ်ႉၶႅၼ်ႇ ပုၼ်ႈတႃႇတေမႃးဢုပ်ႉပိူင်ႇဝၢၼ်ႈမိူင်းတႅၼ်းၸဝ်ႈပေႃႈႁဝ်းၶႃႈဢေႃႈ။ ဢိူဝ်ႈ လီယဝ်ႉလုၵ်ႈဢိူၺ်း။ ၵေႃႉဢၼ်ပဵၼ်ၸဝ်ႈၶုၼ်ႁေႃၶမ်း လႆႈငိၼ်းၶေႃႈၵႂၢမ်းလုၵ်ႈမၼ်းလၢတ်ႈမႃးၸိူင်ႉၼၼ်ၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းဝႆႉယူႇၶႃႈဢေႃႈ။ ႁဝ်းပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆႉ ႁဝ်းလူဝ်ႇလႆႈမီးသဵတ်ႈၸႃႇ။ လုၵ်ႈၸၢႆးၵေႃႉၵိူတ်ႇဢွၼ်တၢင်းသုတ်း တိုၼ်းတေလႆႈပဵၼ်ၸဝ်ႈဢုပ်ႉပိူင်ႇဝၢၼ်ႈမိူင်းတႅၼ်းႁဝ်းၸဝ်ႈယူႇယဝ်ႉ။ ဢၼ်ၼႆႉပဵၼ်ၵႂၢမ်းမၵ်းမၼ်ႈဝၢၼ်ႈမိူင်းႁဝ်းမီးဝႆႉဢေႃႈ။ ၵေႃႉဢၼ်ပဵၼ်ၼွင်ႉလဵၵ်ႉပိူၼ်ႈ ၸဝ်ႈၸၢႆးဢဝေႇယၵုမၢၼ်ႇၼၼ်ႉၵေႃႈ ဢွၵ်ႇမႃးငွၵ်ႈတူၺ်းသေ ဢမ်ႇႁူႉတီႈပွင်ႇမၼ်းသေ ႁၼ်ၸဝ်ႈပီႈမၼ်းတင်းသွင် ဢုပ်ႇၵုမ်တမ်းၸဝ်ႈပေႃႈမၼ်းသေ ပႃးထူင်ၶူဝ်းသေ ဢွၵ်ႇၵႂႃႇဝၢၼ်ႈမိူင်း။ ၸဝ်ႈၸၢႆးဢွၼ်ႇၼၼ်ႉ ဝူၼ်ႉဝႃႈၼႂ်းၸႂ်မၼ်း ဢူဝ်း ၸဝ်ႈပေႃႈႁဵတ်းသင်ၼႃႇၼၼ်ႉ မၼ်းလိုပ်ႈၸဝ်ႈပီႈဢွၵ်ႇႁႃႉ ၸိူင်ႉႁိုဝ်လႃႇၼႆႉ ၼႆသေ ၶဝ်ႈၵႂႃႇထၢမ်ၸဝ်ႈပေႃႈမၼ်း။ ၸဝ်ႈပေႃႈၶႃႈ ၸဝ်ႈပီႈတင်းသွင်ၶႃ တေၵႂႃႇတၢင်းလႂ်ၶႃႈၼၼ်ႉ ပႃးထူင်ၶူဝ်းသေၶႃႈလႃႇ။ ၸဝ်ႈပေႃႈၸႂ်ႉပီႈတင်းသွင်ၵႂႃႇ ၽိုၵ်းလၢပ်ႇၽိုၵ်းမဵတ်ႉဢေႃႈ ၸဝ်ႈလုၵ်ႈဢိူၺ်း။ ပေႃးၸိူင်ႉၼၼ် လုၵ်ႈယွၼ်းၵႂႃႇၸွမ်း ၸွင်ႇတေလႆႈၶႃႈၼႄႇ ၸဝ်ႈပေႃႈ။ လုၵ်ႈၵေႃႈၶႂ်ႈၵတ်ႉၶႅၼ်ႇမိူၼ်ၸဝ်ႈပီႈၶဝ်ၶႃႈဢေႃႈ။ ဢူၺ်း လုၵ်ႈၸၢႆးဢမ်ႇလႆႈ လုၵ်ႈၸၢႆးတိုၵ်ႉၵေႃႉလဵၵ်ႉယူႇ။ လုၵ်ႈဢမ်ႇလႆႈၵေႃႉလဵၵ်ႉၵဝ်ၶႃႈ ၸဝ်ႈပေႃႈ လုၵ်ႈၵေႃႉယႂ်ႇယဝ်ႉ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉ လုၵ်ႈၵေႃႉယႂ်ႇၵေႃႈ လုၵ်ႈပေႃႈဢမ်ႇပၼ်ႁႂ်ႈလုၵ်ႈၵႂႃႇ ယွၼ်ႉမၼ်းမီးၽေးၶဵၼ်ၼမ်ၼႃႇဢေႃႈ လုၵ်ႈဢိူၺ်း။ ဢေႃႈ ဢမ်ႇၼၼ်ၵေႃႈ ၸဝ်ႈပေႃႈမီးလွင်ႈသင်ႇသိမ်းလုၵ်ႈၸၢႆးၶႃႈႁႃႉ ၸဝ်ႈပေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈဢဝေႇယၵုမၢၼ်ႇ မီးတၢင်းႁတ်းႁၢၼ်လႄႈ ၸဝ်ႈပေႃႈၶဝ်ၵေႃႈ လႆႈသပ်းလႅင်းၼႄသေ ၸဝ်ႈဢဝေႇယၵုမၢၼ်ႇၵေႃႈ ၶဝ်ႈၸႂ်သေ ၶႃႈၵေႃႈၶႂ်ႈယွၼ်းၵႂႃႇၸွမ်းၸဝ်ႈပီႈၶဝ်သေ ၵႂႃႇၽိုၵ်းႁႂ်ႈၵတ်ႉၶႅၼ်ႇမိူၼ်ၸဝ်ႈပီႈၶဝ်ၶႃႈဢေႃႈ။ ၶႃႈလုၵ်ႈတႄႉ ဢမ်ႇမုၼ်ႉတေဢုပ်ႉပိူင်ႇဝၢၼ်ႈမိူင်းၶႃႈ ၸဝ်ႈပေႃႈ။ ၸိူင်ႉၼၼ်သေ ၸဝ်ႈပေႃႈၶဝ်ၵေႃႈ ပၼ်ဢၶႂၢင်ႉႁႂ်ႈ ၸဝ်ႈဢဝေႇယၵုမၢၼ်ႇ ၵႂႃႇၸွမ်းၸဝ်ႈပီႈၶႃတင်းသွင်ၼႆၶႃႈဢေႃႈ။ ၸဝ်ႈပီႈ ၸဝ်ႈပီႈ ပႂ်ႉၼွင်ႉၵွၼ်ႇ။ ဢူၺ်း ဢဝေႇယၵုမၢၼ်ႇ မႃးၸွမ်းပီႈႁဵတ်းသင်လႃႇ။ ၼႂ်းပႃႇလူင်ၼႆႉ မၼ်းမီးၽေးၶဵၼ်ၼမ်ၼႃႇဢေႃႈ။ ၸဝ်ႈၸၢႆးတင်းသွင်ၶႃၵေႃႈ ႁၵ်ႉၼွင်ႉၶႃၼႃႇလႄႈ ဝႆႉၸႂ်ၼွင်ႉၶႃၼႃႇ ယွၼ်ႉဢမ်ႇၶႂ်ႈပၼ်မႃးၸွမ်းၼႂ်းၽေးၶဵၼ်။ ၸဝ်ႈၼွင်ႉ ယွၼ်ႉလၢတ်ႈၶႂၢင်ႉၸဝ်ႈပေႃႈမႃးယဝ်ႉၶႃႈ ၸဝ်ႈပီႈ ဢမ်ႇလူဝ်ႇမႆႈၸႂ်သင်။ ဢေႃႈ ၸိူင်ႉၼၼ်ႁႃႉ လီယဝ်ႉ ပေႃးၼၼ် မႃးလႄႈ။ ၸဝ်ႈၸၢႆးတင်းသၢမ်ၵေႃႈ ဢွၼ်ၵၼ်ဢွၵ်ႇၶၢဝ်းတၢင်းၵႂႃႇတၢင်းၼႃႈထႅင်ႈ။ ၸဝ်ႈၸၢႆးတင်းသၢမ်ၵေႃႉၵေႃႈ ဢွၼ်ၵၼ်ပႆၶၢဝ်းတၢင်းၵႂႃႇတၢင်းၼႃႈသေ ၸဝ်ႈၸၢႆးတင်းသွင်ၵေႃႈ ႁၵ်ႉၼွင်ႉၸၢႆးၵေႃႉလဵၵ်ႉၶဝ် တႄႉတႄႉ ထိုင်ဝႃႈဢမ်ႇလႆႈပဵၼ်လုၵ်ႈႁူမ်ႈတွင်ႉၵၼ်သေတႃႉၼႆၵေႃႈ ၶႃသွင်ၵေႃႉၼႆၵေႃႈ ႁၵ်ႉမိူၼ်ၼင်ႇၼွင်ႉတႄႉတႄႉၶႃၵေႃႉၼိုင်ႈၼႆၶႃႈယဝ်ႉ။ ၸဝ်ႈၼွင်ႉတင်းသွင် ႁဝ်းဢွၵ်ႇၶၢဝ်းတၢင်းမႃးၵေႃႈႁိုဝ်ယဝ်ႉ ႁဝ်းဢွၼ်ၵၼ်လိုဝ်ႈတီႈၼႆႈၶိုၼ်းၼိုင်ႈၼေႃႈ ၸဝ်ႈၼွင်ႉတင်းသွင်။ တွၼ်ႈတႃႇၸဝ်ႈၼွင်ႉ ဢဝေႇယႃႉၵုမၢၼ်ႇၵေႃႈ ၵႂႃႇတၵ်းၼမ်ႉသေ မႃးပႂ်ႉၸဝ်ႈပီႈတင်းသွင်လႄႈ။ ၸဝ်ႈပီႈတင်းသွင် တေၵႂႃႇႁႃမႆႉသေၶႃးသေ မႃးႁဵတ်းတီႈၼွၼ်းႁဝ်းဝႆႉၶႃႈ။ ဢေႃႈၶႃႈ ၸဝ်ႈပီႈ ၼွင်ႉတေၵႂႃႇႁႃမႃးၵမ်းလဵဝ်ၶႃႈ။ ၵမ်းၼၼ်ႉ ၸဝ်ႈၸၢႆးဢွၼ်ႇၵေႃႈ ယိပ်းဢဝ်မွၵ်ႇမႆႉသေ ဢွၵ်ႇၵႂႃႇၵမ်းလဵဝ်။ ၵမ်းၼၼ်ႉ ၼွင်ႉလိုၼ်းသုတ်းၶဝ်ၵေႃႈ ၵႂႃႇၽႅဝ်တႃႈၼမ်ႉသေ ၵႂႃႇႁၼ်မၢၵ်ႇငူႁၢင်ႈလီၼႃႇ ၼမ်ႉၵေႃႈသႂ် သမ်ႉပေႃးႁၼ်ပႃၼႂ်းတိူင်းၼမ်ႉဝႆႉၼႆၶႃႈဢေႃႈ။ ယူႇယူႇၵမ်းၼိုင်ႈ ၸဝ်ႈၸၢႆးၵေႃႈ ၼင်ႈသေတူၺ်းပႃယူႇၼၼ်ႉ ၼမ်ႉၼၼ်ႉၵေႃႈ သမ်ႉမီးၽီပႂ်ႉၼမ်ႉဝႆႉလႄႈ ၽီပႂ်ႉၼမ်ႉလႆႈၼႄတူဝ်သေ ၸဝ်ႈဢွၼ်ႇဢိူၺ်း ၸဝ်ႈမႃးႁဵတ်းသင်တီႈၼႆႈၼႆႉ။ ဢေႃႈ ၶႃႈမႃးတၢင်းၼမ်ႉ တႃႇတေၵိၼ်ၵၢင်ၶမ်ႈၼႆႉၶႃႈဢေႃႈ။ ၸဝ်ႈၸၢႆးဢွၼ်ႇၼၼ်ႉၵေႃႈ ပဵၼ်ဢၼ်ၵူဝ်ႁေတႄႉတႄႉ။ ၽီပႂ်ႉၼမ်ႉၼၼ်ႉၵေႃႈ လႆႈၺွပ်းဢဝ်ၸဝ်ႈၸၢႆးသေ ၽႅၼ်ဝႆႉတီႈတူၼ်ႈမႆႉသေ ထၢမ်ဝႃႈ ၸဝ်ႈဢွၼ်ႇဢိူၺ်း တြႃးၼႆႉမၼ်းပဵၼ်ဢီႈသင် ၸဝ်ႈၸွင်ႇမွၵ်ႇၶႃႈလႆႈႁိုဝ်။ မိူဝ်ႈၸဝ်ႈၸၢႆးလႆႈထုၵ်ႇၸဝ်ႈၽီပႂ်ႉၼမ်ႉထၢမ်ၸိူင်ႉၼၼ်ၵေႃႈ ဢဝ်ၸဝ်ႈၸၢႆးၵၢင်ႈသေ လၢတ်ႈဢွၵ်ႇသင်ၵေႃႈ ပေႃးဢမ်ႇလႆႈ ၵၢင်ႈၵၢင်ႈၵႃႈၵႃႈၵႂႃႇမူတ်းၼႆၶႃႈဢေႃႈ။ ၸဝ်ႈၽီပႂ်ႉၼမ်ႉၵေႃႈ လႆႈတူၺ်းၼႃႈတႃၸဝ်ႈၸၢႆးဢွၼ်ႇ ဢမ်ႇဢၢပ်ႈႁူႉလႄႈ ဝႃႈတြႃးၼႆႉမၼ်းပဵၼ်ဢီႈသင်ၼႆ ၺွပ်းဢဝ်ၸဝ်ႈၸၢႆးဢွၼ်ႇၼၼ်ႉ မႃးၶင်ဝႆႉ ပုၼ်ႈတႃႇတေပဵၼ်တၢင်းၵိၼ်မၼ်း တွၼ်ႈၵၢင်ၼႂ်ၼႆၶႃႈဢေႃႈ။ ပွႆႇၶႃႈလႄႈ ပွႆႇၶႃႈလႄႈ ၺွပ်းၶႃႈမႃးႁဵတ်းသင်ၶႃႈလႃႇ။ ၸဝ်ႈဢွၼ်ႇဢိူၺ်း ၸဝ်ႈယႃႇပေႁွင်ႉလႃႈ မီးၽႂ်မႃးၸွႆႈၸဝ်ႈလႆႈ ပႂ်ႉပဵၼ်တၢင်းၵိၼ်ၵၢင်ၼႂ်ၶႃႈၵူၺ်းလႃႈ ႁႃႈႁႃႈ။ ၸွႆႈၼိုင်ႈၶႃႈ ၸွႆႈၼိုင်ႈၶႃႈ။ ၵမ်းၼၼ်ႉ ၸဝ်ႈၸၢႆးတင်းသွင်ၵေႃႈ ပေႃးႁဵတ်းသုမ်ႉယဝ်ႉလႄႈ ၼွင်ႉၶႃၵေႃႈ ဢမ်ႇႁၼ်ပွၵ်ႈမႃး။ ပီႈၸၢႆးၶႃတင်းသွင်ၵေႃႈ တမ်းဢမ်ႇပႆႇႁူႉဝႃႈ ၽီၼမ်ႉၼၼ်ႉ ၺွပ်းၸဝ်ႈၸၢႆးဢွၼ်ႇၼၼ်ႉ ၶင်ဝႆႉ ပုၼ်ႈတႃႇပဵၼ်တၢင်းၵိၼ်ၵၢင်ၼႂ်။ ၵမ်းၼၼ်ႉ ၸဝ်ႈၼၼ်ႇတႃႉၵေႃႈ ထၢမ်ၵႂႃႇတီႈၸဝ်ႈၼွင်ႉမၼ်း ၸဝ်ႈသူႇရိယႃႉၼၼ်ႉဝႃႈ ၼွင်ႉသူႇရိယႃႉ ၵႂႃႇတူၺ်းၼွင်ႉႁႃး ဢဝေႇယႃႉၵုမၢၼ်ႇၼၼ်ႉလူး ႁဵတ်းသင်မၼ်းၵႂႃႇတၢင်းၼၼ်ႉ တဵင်ႈၵႆ ယင်းဢမ်ႇပႆႇမႃးလႃႇ။ ၸဝ်ႈသူႇရိယႃႉၵေႃႈ လႆႈပႆၵႂႃႇတူၺ်းတီႈတႃႈၼမ်ႉၼၼ်ႉ။ မိူဝ်ႈၸဝ်ႈသူႇရိယႃႉမႃးထိုင်တီႈတႃႈၼမ်ႉၼၼ်ႉၵေႃႈ ယၵ်ႉတူၺ်းတၢင်းလႂ်ၵေႃႈ ဢမ်ႇႁၼ်ၼွင်ႉၸၢႆးမၼ်းသေ ႁွင်ႉပၢဝ်ႇဝႃႈ ၼွင်ႉဢဝေႇယႃႉ ၼွင်ႉဢဝေႇယႃႉ ယူႇလႂ်။ ပီႈပီႈတင်းသွင် ႁဵတ်းသုမ်ႉယဝ်ႉယဝ်ႉဢိူဝ်ႈ။ ႁွင်ႉၸိူင်ႉႁိုဝ်ၵေႃႈ ဢမ်ႇႁၼ်ၼွင်ႉမၼ်းလႄႈ ႁွင်ႉၸိူင်ႉႁိုဝ်ၼႆၵေႃႈ ၼွင်ႉမၼ်းဢမ်ႇပွၵ်ႈမႃးလႃးလႃး။ ၶိုၼ်းသိုပ်ႇႁွင်ႉဝႃႈ ၼွင်ႉဢဝေႇယႃႉ ၼွင်ႉလႆႈငိၼ်းပီႈယူႇႁႃႉ ၼႆသေ ႁဵတ်းႁႂ်ႈၽီပႂ်ႉၼမ်ႉၼၼ်ႉ ဢၼ်ၼွၼ်းဝႆႉသေ တိုၼ်ႇၵမ်းလဵဝ်။ ၽီပႂ်ႉၼမ်ႉလႆႈငိၼ်းၵေႃႈ ဢွၵ်ႇမႃးၼႄတူဝ်သေ ႁဵတ်းႁႂ်ႈၸဝ်ႈၸၢႆးၼၼ်ႉ တူၵ်းၸႂ်ၵမ်းလဵဝ်။ ၽီပႂ်ႉၼမ်ႉၼၼ်ႉၵေႃႈ လႆႈမႃးၺွပ်းဢဝ်ၸဝ်ႈၸၢႆးသေ ထၢမ်ဝႃႈ တြႃးၼႆႉပဵၼ်ဢီႈသင်လႃႇ ၸဝ်ႈၼွႆႉဢိူၺ်း၊ ၸွင်ႇမွၵ်ႇၶႃႈလႆႈၼႄႇ ၼႆသေ ပေႃးမွၵ်ႇၶႃႈလႆႈ ၶႃႈတေပွႆႇတူဝ်ၸဝ်ႈၸၢႆးၵႂႃႇ၊ ပေႃးဢမ်ႇမွၵ်ႇၶႃႈလႆႈ ၶႃႈတေပွႆႇႁႂ်ႈၸဝ်ႈပဵၼ်တၢင်းၵိၼ်ၶႃႈ တွၼ်ႈၵၢင်ၼႂ်ၸဝ်ႈၼႆႉဢိူဝ်ႈ။ ၸဝ်ႈၸၢႆးၼၼ်ႉ လႆႈတွပ်ႇၵႂႃႇဝႃႈ ၶႃႈဢမ်ႇႁူႉ ၼႆသေ ဢိူဝ်ႈ လီယဝ်ႉ ပေႃးဢမ်ႇႁူႉၵေႃႈ ပႂ်ႉပဵၼ်တၢင်းၵိၼ်ၵဝ် ပေႃးၵၢင်ၼႂ်ၵူၺ်းလႃႈ ၼႆသေ ၸဝ်ႈၸၢႆးၼၼ်ႉၵေႃႈ ယွၼ်းတွင်းပၢၼ်ႇႁႂ်ႈပွႆႇသေ ၵူၺ်းၵႃႈဝႃႈ ၽီၼမ်ႉၼၼ်ႉၵေႃႈ ဢမ်ႇထွမ်ႇ ၺွပ်းမၼ်းၵႂႃႇၶင် ၸွမ်းၵၼ်တင်းၼွင်ႉဢဝေႇယႃႉၼၼ်ႉ။ ၼွင်ႉမၼ်းထၢမ်ဝႃႈ ႁႃးတေႁဵတ်းႁိုဝ်လႃႇ ၸဝ်ႈပီႈ၊ တေဢွၵ်ႇပူၼ်ႉၶွၵ်ႈၼႆႉလႆႈၸိူင်ႉႁိုဝ်။ ၶိုဝ်းယႃႇပေဝူၼ်ႉဢွၵ်ႇပူၼ်ႉလႃႈ။ ၵမ်းၼၼ်ႉ ၸဝ်ႈပီႈၵေႃႉယႂ်ႇဢွၼ်တၢင်းသုတ်း ၸဝ်ႈၼၼ်ႇတႃႉ ဝူၼ်ႉသေ ႁဵတ်းသင်ၼွင်ႉတင်းသွင်ၼႆႉ ဢမ်ႇမႃးလႃႇၼႆ ၼႆသေ ၸဝ်ႈပီႈမၼ်းၵေႃႈ ပႃးဢဝ်လၢၼ်မၼ်းသေ ၵႂႃႇၸွမ်းႁႃ တီႈတႃႈၼမ်ႉၼၼ်ႉ ယူႇယူႇၵမ်းၼိုင်ႈ လႆႈၵိုတ်းသေ ဝၢႆႇသၢႆႉဝၢႆႇၶႂႃ ၸိူင်ႉႁိုဝ်ၵေႃႈ ဢမ်ႇႁၼ်ၼွင်ႉတင်းသွင်မၼ်းလႄႈ ၼႂ်းၸႂ်မၼ်း ဝူၼ်ႉဢမ်ႇပေႃးဢမ်ႇလီၵႂႃႇမူတ်း။ မၼ်းၸဝ်ႈၵေႃႈဝူၼ်ႉဝႃႈ ႁဵတ်းၸိူင်ႉႁိုဝ်ၼႆ ၼွင်ႉၵဝ်ႁၢႆၵႂႃႇတီႈၼႆႈ တင်းသွင်ၵေႃႉၼႆႉ တေမီးသေလွင်ႈလွင်ႈ ဢဝ်ၶႃဝႆႉၵႂႃႇ ၼႆသေ ၸဝ်ႈၸၢႆးၼႆႉ ယွၼ်ႉပိူဝ်ႈဝႃႈ ၺၢၼ်ႇမၼ်းလႅတ်းလႄႈ ပိၺ်ႇၺႃႇမၼ်းၽၢႆ တၢင်းဝူၼ်ႉမၼ်းၵေႃႈဝႆးလႄႈ လႆႈထွၼ်ဢဝ်လႅဝ်းမၼ်း ပႂ်ႉၵႅတ်ႇၶႄတူဝ်မၼ်းယူႇယဝ်ႉ။ ယူႇယူႇၵမ်းၼိုင်ႈ ၽီပႂ်ႉၼမ်ႉၵေႃႈ မႃးတၢင်းလင်သေ ၽၢမ်းတႃပဵၼ်ၵူၼ်းဝၢၼ်ႈသေ ၶဝ်ႈမႃးႁႃၸဝ်ႈၸၢႆးၼၼ်ႇတႃႉၼၼ်ႉသေ ထၢမ်ဝႃႈ ၸၢႆးၼုမ်ႇ ၸၢႆးၼုမ်ႇ မႃးႁဵတ်းသင်တီႈတႃႈၼမ်ႉၼႆႉလႃႇ။ ၶႃႈမႃးတၢမ်းႁႃၼွင်ႉၸၢႆးၶႃႈ တွင်ႇလုင်းႁဝ်းႁၼ်ၶႃႈႁႃႉ။ ၼွင်ႉၸၢႆးၶႃႈသွင်ၵေႃႉ လႆႈႁၢႆတူဝ်ၵႂႃႇတီႈၼမ်ႉၼႆႉဢေႃႈ။ ၸွင်ႇလုင်းႁဝ်းႁၼ်မႅၼ်ႈၶႃႈႁႃႉ။ ပေႃးလုင်းႁဝ်းႁၼ်ၼႆ ၸွႆႈတွပ်ႇပၼ်ၼိုင်ႈၶႃႈ။ ၶႃႈတၢမ်းႁႃၼႆႉ ၸႃႉပေႃးဢမ်ႇမီး။ လုင်းၼၼ်ႉၵေႃႈ တွပ်ႇၵႂႃႇဝႃႈ လုင်းဢမ်ႇႁၼ် ၸၢႆးၼုမ်ႇ လူဝ်ႇဢဝ်ၼမ်ႉၼႆႁႃႉ။ လုင်းၵႂႃႇဢဝ်မႃးတၵ်းၵိၼ်လႄႈ။ ၼမ်ႉတီႈၼႆႈ ၸုၼ်ႈသႂ် ဢမ်ႇမီးၽေးၶဵၼ်တေႃႇသင်။ ၵမ်းၼၼ်ႉ ၸဝ်ႈၸၢႆးၵေႃႈ ဝူၼ်ႉဢွၵ်ႇၵမ်းလဵဝ်။ ၸဝ်ႈၸၢႆးဝူၼ်ႉၼႂ်းၸႂ်မၼ်း လုင်းၼႆႉ ပႅၵ်ႇပိူင်ႈဝႆႉဢေႃႈၼေႃႈ။ ႁဵတ်းသင်ၵဝ်ထၢမ်မၼ်းမဵဝ်းၼိုင်ႈ သမ်ႉမႃးတွပ်ႇၵဝ်ၸႂ်ႉၵႂႃႇဢဝ်ၼမ်ႉၼႃႇၼႆ။ ၸဝ်ႈၸၢႆးၼၼ်ႉၵေႃႈ လႆႈၽၢင်ႉတူဝ်ဝႆႉတႃႇသေႇၼႆၶႃႈယဝ်ႉ။ ၵမ်းလိုၼ်းသုတ်းမႃး ၸဝ်ႈၸၢႆးၵေႃႈ ဝူၼ်ႉဢွၵ်ႇသေ ႁူႉလွင်ႈတႄႉမၼ်းၵမ်းလဵဝ်။ ၸဝ်ႈၸၢႆးၵေႃႈ ဢမ်ႇတူၵ်းၸႂ်ၵူဝ်ႁေသင် ယွၼ်ႉပိူဝ်ႈဝႃႈ မၼ်းၸၢႆးမီးသတိလီလႄႈ မီးပၢႆးဝူၼ်ႉလီလႄႈ တၢင်းၵျႃႉၶႅၼ်ႇၼႆယူႇယဝ်ႉ။ ၸဝ်ႈၸၢႆးၵေႃႈ လႆႈပႂ်ႉတေႃႇႁႂ်ႈလုင်းၵေႃႉၼၼ်ႉ လၢတ်ႈလွင်ႈတႄႉႁႂ်ႈလႆႈၼႆသေ ထၢမ်မၼ်းယူႇတိၵ်းတိၵ်း ၸိူင်ႉၼၼ်ၶႃႈဢေႃႈ။ လုင်းပဵၼ်ၽႂ် လုၵ်ႉတီႈလႂ်မႃးတႄႉတႄႉလႃႇ။ ၸွမ်းႁိမ်းႁွမ်းၼႆႉ ဢမ်ႇမီးမူႇဝၢၼ်ႈၶႃႈၼႃႇ။ လုင်းၵေႃႉၼၼ်ႉ လၢတ်ႈဢွၵ်ႇမႃး ၸဝ်ႈၼုမ်ႇၵေႃႉၼႆႉ ပၢႆးဝူၼ်ႉလီ သတိလီတႄႉတႄႉ။ ၵမ်းၼၼ်ႉ လုင်းၵေႃႉၼၼ်ႉၵေႃႈ ထွႆလင်ၵႂႃႇသေ ၽၢၼ်ႇႁၢင်ႈပဵၼ်ၽီပႂ်ႉၼမ်ႉၵမ်းလဵဝ်။ ႁႃႉ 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 ႁႃႉ။ ၶႃႈဝႃႈယူႇယဝ်ႉ တေပဵၼ်ၸဝ်ႈ တီႈဢၼ်ယွပ်းၼွင်ႉၸၢႆးၶႃႈ ၵႂႃႇၶင်ဝႆႉၼၼ်ႉ။ ၸဝ်ႈ ပွင်ႇလၢတ်ႈၶႃႈမႃးၵမ်းလဵဝ် ဝႃႈၸဝ်ႈဢဝ်ဝႆႉတီႈ ႁႃႉ ႁႃႉ ပေႃးၶႂ်ႈႁူႉၼႆၵေႃႈ ၶႃႈတေထၢမ်ၵႂၢမ်းထၢမ်ၸဝ်ႈၶေႃႈၼိုင်ႈ။ ၸဝ်ႈလူဝ်ႇလႆႈတွပ်ႇၶႃႈႁႂ်ႈလႆႈ။ လႆႈဢိူဝ်ႈ ၸဝ်ႈထၢမ်မႃးလႄႈ တေႁႂ်ႈလၢတ်ႈၸိူင်ႉႁိုဝ်။ ၶႃႈတေလၢတ်ႈပၼ်မူတ်း ၸွမ်းလူၺ်ႈတၢင်းႁူႉၶႃႈမီးၼႆႉ ၶႃႈတေဢမ်ႇသိူင်ႇသိမ်းဢီႈသင်ၼိူဝ်ၸဝ်ႈ ၼႆသေ။ ၵမ်းၼၼ်ႉ ၸဝ်ႈၸၢႆးၵေႃႈဝႃႈ ထၢမ်မႃးလႄႈ ၸဝ်ႈၶႂ်ႈႁူႉၸိူင်ႉႁိုဝ်ၵေႃႈ။ ၵမ်းၼၼ်ႉ ၽီပႂ်ႉၼမ်ႉၵေႃႈဝႃႈ ၸဝ်ႈၸွင်ႇႁူႉလႆႈဝႃႈ တြႃးၼၼ်ႉ မၼ်းပဵၼ်ဢီႈသင်။ ၶႃႈပဵၼ်ၽီပႂ်ႉၼမ်ႉၼႆႉမႃး ဢၼ်ႁူဝ်လၢၼ်ႉပီမၼ်းယဝ်ႉ ၶႃႈၶႂ်ႈလွတ်ႈပူၼ်ႉ။ ပေႃးၸဝ်ႈၶႂ်ႈႁူႉဝႃႈ တြႃးၼႆႉပဵၼ်ဢီႈသင် ၸဝ်ႈလူဝ်ႇလႆႈသၢင်ႈတီႈၼင်ႈႁႂ်ႈမၼ်းသုင် လိူဝ်ၵူၼ်းတီႈမႃးထွမ်ႇ။ ၵူၼ်းတီႈမႃးထွမ်ႇၼၼ်ႉ လူဝ်ႇလႆႈၼင်ႈတႅမ်ႇသေ ၵူၼ်းဢၼ်လၢတ်ႈၼႄလွင်ႈတြႃးၼၼ်ႉ မၼ်းၸွင်ႇထုၵ်ႇမႅၼ်ႈၸွမ်းပၵ်းပိူင်မၼ်းဢေႃႈ။ ၶႃႈတေလၢတ်ႈၼႄႁႂ်ႈပေႃးမူတ်း ၶႃႈတေလၢတ်ႈၼႄႁႂ်ႈပေႃးပွင်ႇၸႂ် ႁႂ်ႈၸဝ်ႈပေႃးပူၼ်ႉလွတ်ႈ လွင်ႈတုၵ်ႉၶၶၢမ်ႇၵိၼ်ၼႆႉ။ ၸဝ်ႈလူဝ်ႇလႆႈႁဵတ်းတၢမ်းတီႈၶႃႈလၢတ်ႈၼႆႉၵမ်းလဵဝ်။ ပေႃးဢမ်ႇၸႂ်ႈၸိူင်ႉၼၼ် ၸဝ်ႈတေလႆႈပဵၼ်ၽီပႂ်ႉၼမ်ႉၼႆႉ ၵႂႃႇတေႃႇၸူဝ်ႈတေႃႇၸၢတ်ႈယဝ်ႉ။ ပေႃးၸိူင်ႉၼၼ် ၸဝ်ႈလူဝ်ႇလႆႈႁဵတ်းၸွမ်းၵႂၢမ်းလၢတ်ႈၶႃႈ။ ၸဝ်ႈယၵ်ႉၼၼ်ႉၵေႃႈ ႁဵတ်းၸွမ်းၼင်ႇၵႂၢမ်းလၢတ်ႈၸဝ်ႈၸၢႆးၼၼ်ႉယွၼ်းသေ လႆႈဢဝ်ၼမ်ႉၸိုၼ်ႈသႂ်မႃးသီႇဢူင်သေ ဢဝ်တၢင်ႇၼင်ႈ ပုၼ်ႈတႃႇၸဝ်ႈၸၢႆးၼၼ်ႉ ၼင်ႈသေႁေႃးတြႃး။ ၸဝ်ႈၸၢႆးၼၼ်ႇတႃႉၵေႃႈ လႆႈၼင်ႈသေႁေႃးတြႃး ၼႄတင်းၽီပႂ်ႉၼမ်ႉလႄႈတင်းၸဝ်ႈၼွင်ႉမၼ်းတင်းသွင်။ ထွမ်ႇၼႃႈ ၸဝ်ႈၽီပႂ်ႉၼမ်ႉတင်းသွင်လႄႈ ၸဝ်ႈၼွင်ႉတင်းသွင်ဢိူၺ်း၊ တြႃးၼႆႉပဵၼ်လွင်ႈတတ်းၵိလေႇသႃႇလႄႈ လွင်ႈဢမ်ႇလီတင်းလူင် လွင်ႈတေႁဵတ်းႁႂ်ႈၸႂ်ႁဝ်းဢမ်ႇၼိမ်ဢမ်ႇသဝ်းၼၼ်ႉဢေႃႈ။ ပေႃးတတ်းၵိလေႇသႃႇယဝ်ႉ လူဝ်ႇလႆႈႁဵတ်းၸွမ်းထမ်ႇမတြႃးႁႂ်ႈမၢၼ်ႇမႅၼ်ႈ ၸင်ႇလႆႈဢွင်ႇပူၼ်ႉ ၸင်ႇလႆႈဢွင်ႇပူၼ်ႉလွင်ႈတုၵ်ႉၶၶၢၼ်ၸႂ်ယဝ်ႉ။ ပေႃးတိုၵ်ႉမဝ်းၸွမ်းၵိလေႇသႃႇလႄႈ ၸၢတ်ႈၵွၼ်ႇဝၼ်းလင်ၵေႃႈ တေဢမ်ႇပူၼ်ႉလွတ်ႈလႆႈသေပွၵ်ႈ။ ၵမ်းၼၼ်ႉ ၸဝ်ႈယၵ်ႉၵေႃႈ ပွင်ႇၸႂ်သေ ဢေႃႈ ၶႃႈၽူႈၸဝ်ႈ ပွင်ႇၸႂ်ယဝ်ႉၶႃႈ။ တေႃႇဢဝ်ၼႆႉၵႂႃႇၼႃႈ ၶႃႈၽူႈၸဝ်ႈ တေဢမ်ႇႁဵတ်းပူတ်းႁဵတ်းၵၢမ်ႇ တေဢမ်ႇမဝ်းမီးၸွမ်းၵိလေႇသႃႇထႅင်ႈ။ ၶႃႈၽူႈၸဝ်ႈတေပဵၼ်ၵူၼ်းလီ တေႃႇၸူဝ်ႈတေႃႇပၢၼ်သေ ႁႂ်ႈပေႃးပူၼ်ႉလွတ်ႈလႆႈ ၽီပႂ်ႉၼမ်ႉၼႆႉ ၼႆၶႃႈဢေႃႈ။ ၸဝ်ႈၸၢႆးၼၼ်ႇတၵေႃႈ ဢိူဝ်ႈ လီယဝ်ႉ တလႃးဢၼ်ဝႃႈၼႆႉ ပဵၼ်ၸိူင်ႉၼႆယဝ်ႉ။ ၸဝ်ႈယၵ်ႉၵေႃႈ ပဵၼ်ဢၼ်လီၸႂ်သေ ၶႃႈၽူႈၸဝ်ႈတေပွႆႇၶၼ် ၸဝ်ႈၸၢႆးတင်းသွင် ဢၼ်ပဵၼ်ၼွင်ႉၸဝ်ႈၼႆႉ မိူဝ်းၸွမ်းၸဝ်ႈယဝ်ႉ။ ၵမ်းၼႆႉ ၶႃႈၵေႃႈတေၵျၢင်ႉၵမ်တလႃးသေ ႁႂ်ႈပေႃးဢွင်ႇပူၼ်ႉလွတ်ႈ လွင်ႈတုၵ်ႉၶလႄႈ ၵိလေႇသႃႇ တင်းမူတ်းတင်းသဵင်ႈ ၸိူဝ်းၼႆႉ ၼႆယဝ်ႉ။ ဢိူဝ်ႈ လီယဝ်ႉ ၸဝ်ႈယၵ်ႉဢိူၺ်း။ ၸဝ်ႈလႆႈႁၼ်တလႃး ဢၼ်ၸႅတ်ႈၸၢင်ႇမၼ်း ၸဝ်ႈလူဝ်ႇလႆႈၵျၢင်ႉၵမ်ႁႂ်ႈမၼ်ႈမႅၼ်ႈ။ ပေႃးၸဝ်ႈၵျၢင်ႉၵမ်ဢၼ်မၼ်ႈမႅၼ်ႈယဝ်ႉ ၸဝ်ႈၵေႃႈတေဢွင်ႇပူၼ်ႉ လွင်ႈတုၵ်ႉၶလႄႈ လွင်ႈၵိလေႇသႃႇ တင်းမူတ်းတင်းသဵင်ႈၼၼ်ႉယဝ်ႉ။ ၸဝ်ႈယၵ်ႉၽီပႂ်ႉၼမ်ႉၼၼ်ႉၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းသေ ဝႆႈထွမ်ႇတလႃး တီႈဢၼ်ၸဝ်ႈၸၢႆးၼၼ်ႇတၼၼ်ႉႁေႃး ပၢႆတေႃႇပေႃးသုတ်းၼႆယဝ်ႉ။ ၸဝ်ႈၸၢႆးၼၼ်ႇတၼၼ်ႉၵေႃႈ ဢိူဝ်ႈ လီယဝ်ႉ ယၵ်ႉဢိူၺ်း၊ ပေႃးၸိူင်ႉၼၼ်ၵေႃႈ ႁဵတ်းၸွမ်းၵႂႃႇလႄႈ။ ၸဝ်ႈယၵ်ႉၼၼ်ႉၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈယၵ်ႉၼၼ်ႉၵေႃႈ လႆႈပႂ်ႉၶၢဝ်းတၢင်းမႃး ဢၼ်ႁူဝ် 10 ပီမၼ်း ပုၼ်ႈတႃႇတေ ႁူႉႁၼ် ထူပ်းႁၼ် ၽူႈႁူႉတလႃး ဢၼ်ၸႅတ်ႈဢၼ်ၸၢင်ႇမၼ်းသေ ၸဝ်ႈယၵ်ႉၽီပႂ်ႉၼမ်ႉၼၼ်ႉၵေႃႈ လႆႈႁဵတ်းၸွမ်းၼင်ႇဢၼ်ၸဝ်ႈၸၢႆးၼၼ်ႉလၢတ်ႈၵမ်းလဵဝ်ယဝ်ႉၼႆၶႃႈ။ ပေႃးၵူႈလွင်ႈယဝ်ႉသေ ၸဝ်ႈၸၢႆးတင်းသၢမ်ၼၼ်ႉၵေႃႈ ၵေႃႉယႂ်ႇပဵၼ်မၢဝ်ႇမႃး။ ၸဝ်ႈၽီပႂ်ႉၼမ်ႉၼၼ်ႉၵေႃႈ ပႂ်ႉၸွမ်းတူၺ်းလႄႈ ပႂ်ႉၵႅတ်ႇၶႄပၼ် ၸဝ်ႈၸၢႆးတင်းသၢမ်ၼၼ်ႉယူႇၶႃႈယဝ်ႉ။ ထိုင်မႃးၵၢင်ၶမ်ႈလႄႈ ၸဝ်ႈၸၢႆးၼၼ်ႇတၼၼ်ႉ ယွၼ်ႉပိူဝ်ႈဝႃႈ ၺၢၼ်ႇမၼ်းယၢတ်ႇလႄႈ တူၺ်းၵႂႃႇၼႂ်းတွင်ႉၾႃႉၼၼ်ႉၵေႃႈ ႁၼ်လၢဝ်လုၵ်ႈၼိုင်ႈ မိူၼ်ၸဝ်ႈပေႃႈၶဝ်ဝႆႉလႄႈ မၼ်းၵေႃႈႁူႉၵမ်းလဵဝ်ဝႃႈ ၸဝ်ႈပေႃႈမၼ်းသဵင်ႈသုတ်းၸႂ်ၸႂ်ယဝ်ႉ ၼႆသေ ၸဝ်ႈတင်းသၢမ်ၼၼ်ႉၵေႃႈ ဢွၼ်ၵၼ်ပွၵ်ႈမိူဝ်းမိူင်းၶဝ်ၶိုၼ်းလႄႈ ၸဝ်ႈယၵ်ႉပႂ်ႉၼမ်ႉၼၼ်ႉၵေႃႈ မိူဝ်းၸွမ်းပႂ်ႉလူလွမ် ပႂ်ႉၸွမ်းတူၺ်း ပႂ်ႉၵႅတ်ႇၶႄပၼ်ၼႆယူႇယဝ်ႉ။ ၸဝ်ႈၸၢႆးတင်းသၢမ်ၵေႃႈ လႆႈမႃးဢုပ်ႉပိူင်ႇဝၢၼ်ႈမိူင်း။ ၸဝ်ႈၸၢႆးၼၼ်ႇတၼႆႉၵေႃႈ လႆႈပဵၼ်ၽူႈဢုပ်ႉပိူင်ႇမိူင်း။ တွၼ်ႈတႃႇၸဝ်ႈၸၢႆးသူႇရိယၵေႃႈ ပဵၼ်ၽူႈၵႅမ်မိူင်းၼႆၶႃႈယဝ်ႉ။ ၸဝ်ႈၸၢႆးဢဝေႇယၵုမၢၼ်ၵေႃႈ ၸဝ်ႈၸၢႆးဢဝေႇယၼႆႉၵေႃႈ ပဵၼ်ႁူဝ်ၼႃႈသိုၵ်း ပုၼ်ႈတႃႇပႂ်ႉၵႅတ်ႇၶႄဝၢၼ်ႈမိူင်းၼႆၶႃႈယဝ်ႉ။ ဢပုမ်ႇၽီပႂ်ႉၼမ်ႉလႄႈ ၸဝ်ႈၸၢႆးတင်းသၢမ်ၵေႃႈ သုတ်းၵႂႃႇယဝ်ႉတီႈၼႆႈၶႃႈဢေႃႈ။ ယႃႇပေလိုမ်းပႂ်ႉတိတ်းတၢမ်းပၼ် တွၼ်ႈတေမႃးၼႆႉသေၵမ်းၶႃႈ။ မႂ်ႇသုင်ၶႃႈ။